မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် မႄႈသၢႆ တႃႈၶီႈလဵၵ်း ၼႆၶႃႈဢေႃႈ။ ၼပ်ႉတင်ႈဢဝ်ဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉၵႂႃႇ ပီႈၼွင်ႉႁဝ်းၶႃႈ ၸိူဝ်းဢၼ်တေယိုၼ်ႈႁဵတ်းဝႂ်ၶၢမ်ႈလႅၼ်လိၼ် ၶၢဝ်းပွတ်းသဵမ်ႇဝႃႈ ၶၢဝ်းယၢဝ်းသဵမ်ႇဝႃႈ တေလႆႈၵႂႃႇတိတ်းတေႃႇၵပ်းသိုပ်ႇ ၶပ်းၶိုင်ႁဵတ်းဢဝ်ႁင်းၵူၺ်းၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ လႆႈဢွၵ်ႇမႃးပိူင် ႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ တိူဝ်းမီးလွင်ႈၶဵင်ႈၶႅင် လွင်ႈဢွၵ်ႇပၼ်ဝႂ်ၶၢမ်ႈလႅၼ်လိၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ ၸင်ႇလႆႈပွင်ႇလႅင်းထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်တီႈတေယိုၼ်ႈႁဵတ်းဝႂ်ၶၢမ်ႈလႅၼ်လိၼ်ၼၼ်ႉၼႆ ႁႂ်ႈဢဝ်တင်းဝႂ်ၵပ်းတူဝ်သေၵေႃႈ ၵႂႃႇယိုၼ်ႈ ၵႂႃႇႁဵတ်းဢဝ်ႁင်းၵူၺ်း တီႈႁွင်ႈၵၢၼ်ဢၼ်ႁဵတ်းဢွၵ်ႇပၼ်ဝႂ်ၶၢမ်ႈလႅၼ်လိၼ် တီႈၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉႁၵ်ႉမႄႈသၢႆ တၢင်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉလႄႈ ႁၢင်ႈႁႅၼ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။